မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းၾူၼ်လူမ်း မႃးပွင်ႇလႅင်းပၼ်ၾၢင်ႉထိုင်ပၼ်ပီႈၼွင်ႉႁဝ်းၶႃႈဢေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 ၼႆႉ တီႈၼႂ်းမိူင်းထႆးပွတ်းတွၼ်ႈၼိူဝ် မီးၾိင်ႈၾႃႉႁွၼ်ႉမႆႈ မၢင်ပိုၼ်ႉတီႈၵေႃႈတေႁွၼ်ႉမႆႈတႄႉတႄႉ။ လိူဝ်သေၼၼ်ႉ မီးတိုဝ်ႉတၢင်းၾူၼ်တေၸၢင်ႈတူၵ်း လူမ်းတေၸၢင်ႈႁႅင်း မၢၵ်ႇႁဵပ်းတူၵ်းလႆႈၸိူဝ်းၼႆႉ မၢင်ပိုၼ်ႉတီႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးဝႆႉယူႇတီႈမိူင်းထႆးတွၼ်ႈၼိူဝ်ၵေႃႈလႄႈသင် မိူင်းတႆးပွတ်းဢွၵ်ႇ မိူင်းတႆးပွတ်းၸၢၼ်းလႄႈပွတ်းႁွင်ႇ ႁႂ်ႈဢွၼ်ၵၼ်လုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇႁင်းၽႂ်မၼ်း။ ၽွင်းၶိင်ႇၶၢဝ်းတီႈႁွၼ်ႉမႆႈႁႅင်းၼႃႇဢႃးလႃးၼႆႉ ငိူင်ႉလွင်ႈဢွၵ်ႇၵႂႃႇတၢင်းၼွၵ်ႈၽွင်းၵၢင်ဝၼ်း လွင်ႈတူင်ႉၼိုင်တီႈၵၢင်ပၢင်ႇၶၢဝ်းတၢင်းႁိုင်ႁိုင် ႁႂ်ႈလႆႈၾၢင်ႉသတိပႃး ဢၢႆၵွင်ႉဢၢႆၵႂၼ်း မိူင်းမူဝ်း PM 2.5။ လိူဝ်သေၼၼ်ႉၵေႃႈ ႁႂ်ႈလႆႈသတိပႃး ၽေးၾူၼ်လူင်လူမ်းႁႅင်း မၢၵ်ႇႁဵပ်းတူၵ်း ၾႃႉၽႃႇလႆႈၸိူဝ်းၼႆႉ။ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ႁၢင်ႈႁႅၼ်းတူဝ်ႈတၼ်းႁပ်ႉမိုဝ်းၵၼ်ၼၼ်ႉ ယွၼ်းႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ဝၢၼ်ႈဝဵင်းဢၼ်ပီႈၼွင်ႉၶႃႈယူႇၶႃႈလူး ပဵၼ်ႁိုဝ်ၽွင်ႈၶႃႈ။ ႁွၼ်ႉမႆႈၶႃႈႁႃႉ ဢမ်ႇၼၼ်ၵေႃႈ ၾူၼ်တူၵ်းယဝ်ႉ ဢုပ်ႇဢူဝ်းလၢတ်ႈၼႄၵၼ်လႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။